မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 18 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉၶႃႈ လႆႈႁၢင်ႈႁႅၼ်းၶၢဝ်ႇငၢဝ်း တီႈတေမႃးပိုၼ်ၽၢဝ်ႇလၢတ်ႈၼႄပၼ် ပီႈၼွင်ႉႁဝ်းၶႃႈ တေမီးယူႇသၢမ်တွၼ်ႈၶႃႈ။ တွၼ်ႈထီႉၼိုင်ႈၼႆႉ ႁႅင်းၵၢၼ်ယၢၼ်မိူင်း ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၼင်ႇၵၼ်ၽိတ်းမေႃးၵၼ် ႁဵတ်းတီႈၵၼ် ထိုင်တီႈပေႃးလူႉသဵင်ႈသၢႆၸႂ်ၵႂႃႇ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈ ၼႆႉၵေႃႈ မိူဝ်ႈလဵဝ် တၢင်းၾၢႆႇၸဝ်ႈၼႃႈတီႈၶဝ်ၵေႃႈ သိုပ်ႇႁူႉမႃးဝႃႈ ဢဝ်ၼႃႈတိူဝ်းပဵၼ်ႁႅင်းၵၢၼ် ႁႄႈၵေႃႈ ၶွတ်ႇၽွတ်ႈပဵၼ်မူႇပဵၼ်ၸုမ်းသေ မီးဢႃႇၼႃႇဢမ်ႇၼၢတ်ႈၶိုၼ်း ႁဵတ်းတီႈၵၼ်ၶိုၼ်း ၸိူင်ႉၼႆ။ ၶၢဝ်ႇထႅင်ႈႁူဝ်ၼိုင်ႈၶႃႈၼေႃႈ ၼႆႉၵေႃႈ လူင်ပွင်ၸိုင်ႈမိူင်းထႆး ထွၼ်ပႅတ်ႈၶိုၼ်း ဝွတ်ႈဝၢႆႇၵူၼ်းၸိူဝ်းဢၼ်ႁဵတ်းၽိတ်းပၵ်းပိူင်မၢႆမီႈ ၼႆၼေႃႈ။ ဢမ်ႇဝႃႈတေပဵၼ်ဝၢႆႇပိုၼ်ႉတီႈသုင်ဝႃႈ ဝွတ်ႈ 10 ပီဝႃႈ ပႃးၸဵမ်ဢၼ်လႆႈဝွတ်ႈထႆးၵႂႃႇ ၸိူဝ်းၼၼ်ႉ ႁဵတ်းၼႆဢေႃႈ။ ႁဝ်းၶႃႈႁပ်ႉထွမ်ႇၵႂႃႇပဵၼ်တွၼ်ႈၼေႃႈ ဢွၼ်တၢင်းပိူၼ်ႈၼႆႉတႄႉ ႁဝ်းထွမ်ႇၶၢဝ်ႇႁူဝ်ၼႆႉ ဢွၼ်တၢင်းၼႆၶႃႈ။ ဢေႃႈၶႃႈ ၼႆႉၵေႃႈပဵၼ်ႁႅင်းၵၢၼ်ၼင်ႇၵၼ်ၶႃႈၼေႃႈ ၶိုၼ်းႁဵတ်းတီႈၵၼ် ထိုင်တီႈပေႃးလူႉသဵင်ႈသၢႆၸႂ် မိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2025 ၶၢဝ်းယၢမ်းၵၢင်ၶိုၼ်းလိုၵ်ႉ 10 မူင်းပၢႆ 20 မိၼိတ်ႉၼၼ်ႉ ၸဝ်ႈၼႃႈတီႈပလိၵ်ႈ ၶူင်းပလိၵ်ႈ တပေႃႇၽၢႆႇ လႆႈႁပ်ႉတိူင်ႇလၢတ်ႈဝႃႈ မီးၵူၼ်းႁႅင်းၵၢၼ် ၵူၼ်းမိူင်းႁူမ်ႈတုမ်မျၢၼ်ႇမႃႇ ၼင်ႇၵၼ် တီႈၶဝ်ႁဵတ်းၵၢၼ် တီႈၼႂ်းမိူင်းၸိုင်ႈထႆးၶႃႈၼေႃႈ မီးလွင်ႈၽိတ်းၽႅၵ်ႇမေႃးၵၼ် ႁႄႈၵေႃႈႁဵတ်းတီႈၵၼ် ထိုင်တီႈမီးၵူၼ်းလူႉသဵင်ႈသၢႆၸႂ်ၵႂႃႇၼိုင်ႈၵေႃႉ ႁိမ်းႁွမ်းထၢင်ယုၵ်းယၢၵ်ႈ ၵူၺ်ယုၵ်းယၢၵ်ႈ ဢၼ်မီးယူႇႁိမ်းတီႈလိုဝ်ႈၵူၼ်းႁဵတ်းၵၢၼ် လင်ၵၢတ်ႇ ၼႂ်းပိုၼ်ႉတီႈမူႇထီႉ 8 ဢိူင်ႇၼွင်ၽူင်း ၸႄႈဝဵင်းသီမႁႃႇၽူဝ်း ၸႄႈတွၼ်ႈပရႃႇၸိၼ်းပူႇရီႇ မိူင်းၸိုင်ႈထႆး ႁဵတ်းၼႆၶႃႈဢေႃႈ။ ႁဵတ်းၼၼ်ႁေလႄႈ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈလူင်းပိုၼ်ႉတီႈၵႂႃႇတီႈၼၼ်ႈသေ ႁွင်ႉႁႅင်းၵၢၼ်ၼႆႉဢွၵ်ႇမႃး တၢင်းၼွၵ်ႈ သဵင်ႈသဵင်ႈမူတ်းမူတ်းၼေႃႈ။ ပေႃးယဝ်ႉၵေႃႈ တွင်ႈထၢမ်ႁူဝ်ယွႆႈယႅမ်ႉမၼ်းဝႃႈ ၽႂ်ၵေႃႉႁဵတ်းဝႃႈ သင်သင်ၼေႃႈ ထၢမ်တႄႉထၢမ်ဝႃႈ ႁဵတ်းၼၼ်ႁေၵေႃႈ ထိုင်တီႈမီးၵူၼ်းၵေႃႉၼိုင်ႈၵေႃႈ ဢွၵ်ႇမႃးယွမ်းႁပ်ႉဝႃႈ မၼ်းၸၢႆးၼၼ်ႉပဵၼ်ၵူၼ်းႁဵတ်း ႁဵတ်းၼႆၼၼ်ႉၼႃႇၼေႃႈ။ ၸဝ်ႈၼႃႈတီႈၶဝ်ၼႆႉၵေႃႈ လႆႈဢဝ်တူဝ်သူင်ႇၵႂႃႇတီႈႁူင်းပလိၵ်ႈၶႃႈ။ လႆႈႁူႉဝႃႈ မၼ်းၸၢႆးၼႆႉ ၸိုဝ်ႈႁွင်ႉဝႃႈ ၶျိၼ်းၵီႇဝိၼ်းၵူဝ်ႇၵူဝ်ႇ ဢႃႇယုလႆႈ 38 ပီၼႆဢေႃႈ။ ၸဝ်ႈၼႃႈတီႈၶဝ်တွင်ႈထၢမ်သေ မၼ်းၸၢႆးလၢတ်ႈၼႄဝႃႈ မိူဝ်ႈၽွင်းတီႈပဵၼ်ယူႇၼၼ်ႉၶႃႈၼေႃႈ မၼ်းၸၢႆးၼႆႉၵေႃႈ ၼင်ႈၵိၼ်လဝ်ႈယူႇ တီႈႁိမ်းႁွမ်းၼၼ်ႉၶႃႈ။ သေၵေႃႈ မီးၽူႈၸၢႆးၵေႃႉဢၼ်ၺႃးႁဵတ်းတီႈၼၼ်ႉၶႃႈၼႃႇ မႃးပိတ်ႉထၢင်ယုၵ်းယၢၵ်ႈ ႁဵတ်းႁႂ်ႈဢမ်ႇပေႃးၸႂ်ႁေၵေႃႈ ၵမ်းၼၼ်ႉၶဝ်ၽိတ်းမေႃးၵၼ် ၽိတ်းၵၼ်ၵေႃႈ ၽိတ်းၵၼ်မႃးၵေႃႈ တွႆႇၵၼ်ႁေလႄႈ မၼ်းၸၢႆးၵေႃႈ ဢဝ်တင်းမိတ်ႈၶႃႈၼေႃႈ ႁဵတ်းတီႈၽူႈၸၢႆးၵေႃႉၼၼ်ႉႁေ ထိုင်တီႈမၢတ်ႇၸဵပ်းႁၢဝ်ႈႁႅင်းႁေလႄႈ လူႉသဵင်ႈသၢႆၸႂ်ၵႂႃႇၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေပၼ်တူတ်ႈတၢမ်ႇၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼၼ်ႉ ဝႃႈၼႆ။ ၶေႃႈမုၼ်းၼႆႉၶႃႈ လႆႈပဵၼ်မႃးတီႈႁွင်ႈၵၢၼ်ၶၢဝ်ႇထႆးရတ်ႉဢွၵ်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ဢေႃႈၶႃႈ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ သိုပ်ႇႁူႉမႃးယဝ်ႉၼႆၼေႃႈ ၵဵဝ်ႇၵပ်းလူၺ်ႈလွင်ႈဝႃႈ မၢင်ၸိူဝ်းၼႆႉ ဢဝ်ၼႃႈတိူဝ်းပဵၼ်ႁႅင်းၵၢၼ်သေၵေႃႈ လွမ်တင်ႈပဵၼ်မူႇပဵၼ်ၸုမ်း တူင်ႉၼိုင် မီးဢႃႇၼႃႇဢမ်ႇၼၢတ်ႈ ပေႃးယဝ်ႉၵေႃႈ ႁဵတ်းတီႈၵၼ် ၽိတ်းၽႅၵ်ႇၵၼ်လႄႈ ၸိူဝ်းၼႆႉၼႆၶႃႈဢေႃႈ။ မိူဝ်ႈဝၼ်းထီႉ 17 လိူၼ်ထူၼ်ႈ 5 ပီ 2025 ၼႆႉၶႃႈ လႆႈႁၼ်ၶၢဝ်ႇငၢဝ်းလၢႆလၢႆႁွင်ႈၵၢၼ်ၶႃႈၼေႃႈ ပိူၼ်ႈလႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ လုၵ်ႉတီႈပဵၼ်ႁႅင်းၵၢၼ်ယၢၼ်မိူင်းသေၵေႃႈ ယဵၼ်းၵႂႃႇပဵၼ်မူႇပဵၼ်ၸုမ်း မီးဢႃႇၼႃႇဢမ်ႇၼၢတ်ႈ သေၵေႃႈ မိူၼ်ၼင်ႇဝႃႈ ႁဵတ်းတီႈၵၼ် ပေႉၵိၼ်ၵၼ်ၶိုၼ်း ဝႃႈသင်ဝႃႈ ၸိူဝ်းၼႆႉၼႆႉ မၼ်းမီးမႃး ၽွင်းယၢမ်းမိူဝ်ႈလဵဝ်ၼႆႉ ႁဵတ်းၼႆဢေႃႈ။ မိူဝ်ႈလၢႆပီတီႈပူၼ်ႉမႃးၼႆႉၵေႃႈ မီးၵူၼ်းႁႅင်းၵၢၼ်ယၢၼ်မိူင်း လွမ်ၶဝ်ႈတီႈၼႂ်းမိူင်းထႆးၼႆႉ တင်းၼမ်တင်းလၢႆ မၢင်ၸိူဝ်းၵေႃႈ ၶဝ်ႈၸွမ်းၼင်ႇပၵ်းပိူင်မၢႆမီႈ မၢင်ၸိူဝ်းၵေႃႈ လၵ်ႉလွမ်ၶဝ်ႈ ဝႃႈသင်ဝႃႈ ၸိူဝ်းၼႆႉၼႆၶႃႈ။ ၵဵဝ်ႇၵပ်းလူၺ်ႈလွင်ႈၼႆႉ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လၢတ်ႈဝႃႈ သိုပ်ႇၼႆႉၵႂႃႇတႄႉၵေႃႈ တေဢမ်ႇပွႆႇဝႆႉမဝ်မၢင်ယဝ်ႉၼႆၶႃႈၼေႃႈ တေၶဵင်ႈၶႅင်ႁႅဝ်လႄႈ ၵူတ်ႇထတ်းၵႂႃႇ ဝႃႈႁဵတ်းၼႆၶႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈလူင်းပိုၼ်ႉတီႈၵႂႃႇတီႈၸႄႈတွၼ်ႈရယွင်းၶႃႈၼေႃႈ။ ပိုၼ်ႉတီႈတီႈၼၼ်ႈၵေႃႈ မီးႁႅင်းၵၢၼ်တင်းၼမ်တင်းလၢႆၼႆၶႃႈ။ ဢေႃႈ ၵေႃႈလႆႈႁူႉဝႃႈ ႁႅင်းၵၢၼ်ၼႆႉ မၼ်းတေမီးယူႇသွင်မဵဝ်းဝႃႈၼႃႇ။ ႁႅင်းၵၢၼ်မဵဝ်းၼိုင်ႈၼႆႉသမ်ႉၼႆ ၶတ်းၸႂ်ႁဵတ်းၵၢၼ် ႁႃငိုၼ်းႁႃတွင်းၼေႃႈ ၵၢင်ၼႂ်မႃးၵေႃႈ ၵႂႃႇႁဵတ်းၵၢၼ်ႁေ ၵၢင်ၶမ်ႈမႃး လိူၵ်ႈၵၢၼ်လိူၵ်ႈငၢၼ်းယဝ်ႉၵေႃႈ ၶဝ်ႈႁေႃၶဝ်ႈႁိူၼ်း ၶဝ်ႈတီႈလိုဝ်ႈ ႁဵတ်းၵိၼ်ႁဵတ်းယမ်ႉ တူၺ်းၶၢဝ်ႇတူၺ်းငၢဝ်း ပေႃးယဝ်ႉၵေႃႈ လိုဝ်ႈႁိူဝ်ႉၼွၼ်းလပ်းၼွၼ်းလီ ၸိူင်ႉၼႆၶႃႈ။ ၵူၺ်းၵႃႈဝႃႈ ထႅင်ႈၸိူဝ်းၼိုင်ႈၼေႃႈ ၵမ်ႈၼမ်ပဵၼ်ၵူၼ်းၼုမ်ႇၼႆၶႃႈ ဝၢႆးႁေ ယဝ်ႉၵၢၼ်ယဝ်ႉငၢၼ်းမႃးယဝ်ႉၵေႃႈ ၵႂႃႇလႄႇၵႂႃႇဢႅဝ်ႇ ၵႂႃႇၵိၼ်ၵျေႃႇလေႃႇၵွၵ်းၼေႃႈ ဢမ်ႇသင်ထုၵ်ႇၵေႃႈ ၽိတ်းမေႃးၵၼ် ႁဵတ်းတီႈၵၼ် ဝႃႈသင်ဝႃႈ ၸိူဝ်းၼႆႉ ႁႃလိူင်ႈၵၼ် ႁဵတ်းၼႆဢေႃႈ။ ၼွၵ်ႈလိူဝ်သေၼၼ်ႉၼႆၶႃႈၼႃႇ ယင်းႁဵတ်းႁႂ်ႈမီးလွင်ႈသုၵ်ႉယုင်ႈဢူၼ်ၵဝ်း ၼႂ်းပိုၼ်ႉတီႈ ႁႅဝ်လႄႈ မၢင်ၸိူဝ်းၼႆႉၵေႃႈ ႁဵတ်းတီႈၵၼ်ၶိုၼ်း ၼႂ်းတူင်ႇဝူင်းႁႅင်းၵၢၼ် ၼင်ႇၵၼ် ၸိူင်ႉၼႆၶႃႈ။ တၢင်းၾၢႆႇၸဝ်ႈၼႃႈတီႈ ၽူႈမီးပုၼ်ႈၽွၼ်းၶဝ်ၵေႃႈဝႃႈ လွင်ႈတူင်ႉၼိုင် လွင်ႈမီးဢႃႇၼႃႇဢမ်ႇၼၢတ်ႈ လွင်ႈတင်ႈပဵၼ်မူႇပဵၼ်ၸုမ်း မိူၼ်ၸိူင်ႉၼင်ႇဝႃႈ ဢမ်ႇၵူဝ် ဢမ်ႇၼပ်ႉယမ်ပၵ်းပိူင်မၢႆမီႈၼႆႉ သိုပ်ႇၼႆႉၵႂႃႇၼႆႉတႄႉၵေႃႈ တေၶဵင်ႈၶႅင် ၵူတ်ႇထတ်းႁဵဝ်ႇၵေႃႈ ႁဵတ်းသၢင်ႈၵႂႃႇတႄႉတႄႉဝႃႈဝႃႈယဝ်ႉၼႆၼေႃႈ။ ႁႂ်ႈႁႅင်းၵၢၼ် ၼင်ႇႁိုဝ်ႁႅင်းၵၢၼ်ၵူႈၵေႃႉ ပေႃးတေႁဵတ်းၸွမ်းၼင်ႇပၵ်းပိူင်မၢႆမီႈ ဢၼ်မီးဝႆႉၼၼ်ႉ ႁႅင်းၵၢၼ်ယၢၼ်မိူင်းၶႃႈၼေႃႈ။ ၵေႃႈ ၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပွင်ႇၸႂ်ယူႇၶႃႈၼႃႇ ဝႃႈလုၵ်ႉတီႈမၢႆၶဝ်ႁႃတီႈၵတ်းၶႃႈၼေႃႈ ၶတ်းၸႂ်ႁဵတ်းၵၢၼ်ႁႃငိုၼ်း တႃႇၽဝၸၢတ်ႈပၢၼ် ႁႂ်ႈပေႃးတေလီဢွၼ်တွၼ်းမႃးလိူဝ်သေၵဝ်ႇ။ ၵူၺ်းၵႃႈဝႃႈ မၢင်ၵေႃႉသမ်ႉ ပႆသဵၼ်ႈတၢင်းၽိတ်းၶႃႈၼေႃႈ ႁဵတ်းႁႂ်ႈမီးလွင်ႈၽိတ်းၽႅၵ်ႇ ၽိတ်းမေႃးၵၼ် တုမ်ႉတိူဝ်ႉသရေႇၼႃႈတႃ ၼႂ်းပိုၼ်ႉတီႈဝႃႈသင်ဝႃႈၸိူဝ်းၼႆႉၼႆၶႃႈဢေႃႈ။ သိုပ်ႇၼႆႉၵႂႃႇ ၸဝ်ႈၼႃႈတီႈၶဝ်ၵေႃႈ တေၶဵင်ႈၶႅင်ၵူတ်ႇထတ်းၵႂႃႇဝႃႈၼင်ႇၼႆ။ ၶေႃႈမုၼ်းဢၼ်ၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ထႆးရတ်ႉဢွၵ်ႇဝႆႉၼႆၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉႁေလႄႈ ၵမ်းၼႆႉတေယွၼ်းဢွၼ်ပီႈၼွင်ႉၶႃႈ မႃးထွမ်ႇတူၺ်း ၶၢဝ်ႇထႅင်ႈႁူဝ်ၼိုင်ႈၼႆၶႃႈ။ ၼႆႉၵေႃႈ တီႈၼႂ်းမိူင်းၸိုင်ႈထႆးၶႃႈၼေႃႈ ထွၼ်ၶိုၼ်းဝတ်းဝႂ်မၢႆၾၢင် ၵူၼ်းတၢင်ႇမိူင်း ဢၼ်ႁဵတ်းၽိတ်းပၵ်းပိူင်မၢႆမီႈ 56 ၵေႃႉၼႆၼႃႇ ဢၼ်တိုၵ်ႉထတ်းထွင်ထႅင်ႈ တေမီးယူႇမွၵ်ႈ 200 ၸိူဝ်းၼႆႉ။ တီႈၸႄႈတွၼ်ႈၵၢၼ်ႇၸၼပူရီး မိူင်းထႆးၼၼ်ႉ ၾၢႆႇၽူႈမီးပုၼ်ႈၽွၼ်းၶဝ် ထွၼ်ပႅတ်ႈၶိုၼ်း ဝတ်းဝႂ်မၢႆၾၢင် ၵူၼ်းတၢင်ႇမိူင်း ၸိူဝ်းဢၼ်မႃးမီးဝႂ်ၵပ်းတူဝ် တီႈၼႂ်းမိူင်းထႆး တႃႇ 54 ၵေႃႉ ယွၼ်ႉပိူဝ်ႈဝႃႈ မီးတၢင်းၽိတ်းဢၼ်ၵဵဝ်ႇၶွင်ႈၸွမ်း လွင်ႈၾၢႆႇႁူမ်ႇလူမ်ႈၸိုင်ႈမိူင်းၼႆၶႃႈဢေႃႈ။ ပူၼ်ႉမႃးမိူဝ်ႈဝၼ်းထီႉ 16 လိူၼ်ထူၼ်ႈ 5 ပီ 2025 ယၢမ်းဝၢႆးဝၼ်းၼၼ်ႉၼႆ ဢၼ်ပဵၼ်ၽူႈၵွၼ်းၸႄႈဝဵင်းသင်ၶရပူရီး ဢိၵ်ႇလူၺ်ႈၽူႈမီးပုၼ်ႈၽွၼ်း ၾၢႆႇၽွင်းငမ်းၶဝ် ႁဵတ်းပၢင်ၵုမ် ၵဵဝ်ႇၵပ်းလူၺ်ႈလွင်ႈၾၢႆႇႁူမ်ႇလူမ်ႈ လွင်ႈမၼ်ႈၵိုမ်း ၼိမ်သဝ်းၸိုင်ႈမိူင်း။ ပၢင်ၵုမ်ၼၼ်ႉ လႆႈၸတ်းႁဵတ်းၸွမ်းၼင်ႇၶေႃႈတီႉသင်ႇ ၽူႈၵွၼ်းၸႄႈတွၼ်ႈ ႁႂ်ႈလႆႈၵုမ်းၵမ်ပၵ်းပိူင်မၢႆမီႈ ၵဵဝ်ႇၵပ်းလူၺ်ႈလွင်ႈ ၵူၼ်းတၢင်ႇမိူင်း လႄႈ လွင်ႈႁူမ်ႇလူမ်ႈ ၼႂ်း 13 ၸႄႈဝဵင်း ၼႂ်းၸႄႈတွၼ်ႈၵၢၼ်ႇၸၼပူရီး ပိူင်လူင်မၼ်းၼႆႉ ၸွမ်းလႅၼ်လိၼ်ၼႆၶႃႈ။ တီႈၼႂ်းပၢင်ၵုမ်ၼၼ်ႉ လႆႈဢုပ်ႇၵုမ်တႅပ်းတတ်းဝႃႈ ၵူၼ်းတၢင်ႇမိူင်း ၸိူဝ်းဢၼ်မႃးလႆႈဝတ်းဝႂ်မၢႆၾၢင် ယူႇလႆႈၸူဝ်ႈၶၢဝ်း မိူၼ်ၸိူင်ႉၼင်ႇ ဝႂ်ပိုၼ်ႉတီႈသုင် ဝႂ် 10 ပီ လႄႈ ၸိူဝ်းဢၼ်မႃးလႆႈမၢႆၾၢင်ထႆး ဢူၼ်းပဵၼ်ၵူၼ်းထႆး ၸိူဝ်းၼၼ်ႉ သင်ဝႃႈႁဵတ်းၽိတ်းပၵ်းပိူင်မၢႆမီႈသေ လုမ်းတြႃး တႅပ်းတတ်းပၼ်တၢမ်ႇတၢင်းၽိတ်း တူၵ်းၶမ်ၶွၵ်ႈယဝ်ႉ ပေႃးဝႃႈၼႆၸိုင် ႁႂ်ႈလႆႈထွၼ်ဢွၵ်ႇပႅတ်ႈၸိူဝ်းၶဝ် ၼႂ်းသဵၼ်ႈမၢႆၵူၼ်းမိူင်း ၼႂ်းမိူင်းထႆး ၶုပ်ႉသိမ်းပႅတ်ႈမၢႆၾၢင် ဝႂ်ၵပ်းတူဝ်ၶဝ်ပႅတ်ႈ။ လွင်ႈၼႆႉ လႆႈႁဵတ်းၸွမ်းၼင်ႇပၵ်းပိူင်မၢႆမီႈ မီးဝႆႉၼႆဢေႃႈ။ ဢၼ်တေထွၼ်ပႅတ်ႈမၢႆၾၢင်ၼၼ်ႉ မီးယူႇ 54 ၵေႃႉ ၼႂ်းၼၼ်ႉ ဢၼ်မီးတၢင်းၽိတ်း ၵဵဝ်ႇၵပ်းပႃးလွင်ႈယႃႈမဝ်းၵမ် 27 ၵေႃႉ၊ တၢင်းၽိတ်းဢွၼ်ၵူၼ်းတၢင်ႇမိူင်း ၶဝ်ႈမႃးတီႈၼႂ်းမိူင်းထႆး သွင်ၵေႃႉ၊ တၢင်းၽိတ်းပူၼ်ႉပႅၼ်မၢႆမီႈပၵ်းပိူင် သိမ်းပႅင်းၶူဝ်းတိုၼ်း ၶူဝ်းႁႄႈသၽႃႇဝ မိူၼ်ၸိူင်ႉၼင်ႇ ယႃႉပႃမႆႉပႃထိူၼ်ႇၼႆႉ ႁႃႈၵေႃႉ၊ တၢင်းၽိတ်းတၢင်ႇၸိူဝ်ႉတၢင်ႇပိူင် မိူၼ်ၸိူင်ႉၼင်ႇ ပဵၼ်ၽေးတေႃႇသၢႆၸႂ်ၶူဝ်းၶွင်ပိူၼ်ႈ လူႉသုမ်းလႆႈၼေႃႈ၊ တၢင်းၽိတ်းၵဵဝ်ႇလူၺ်ႈလွင်ႈၵႃႉၶိူင်ႈၵွင်ႈၵၢင်ႇ ၵဵဝ်ႇၵပ်းလူၺ်ႈလွင်ႈ ပိူၼ်ႈႁွင်ႉၸိူင်ႉႁိုဝ် တၢင်းၽိတ်းၵဵဝ်ႇလူၺ်ႈလွင်ႈၶိူင်ႈၵွင်ႈၵၢင်ႇ လၢၵ်ႈၼၢၵ်ႈ ၸိူဝ်းၼႆႉလႄႈ ဢၼ်ၵၼ်ႉၸၼ်လူလၢႆ ၽိတ်းမၢႆမီႈ ၽိတ်းမၢႆမီႈသဵၼ်ႈတႃႈသၢႆတၢင်းလႆ ၸဵမ်ၸိူဝ်းၼႆႉၼႆၶႃႈ မီးယူႇ 20 ၵေႃႉလႄႈ ၸိူဝ်းၼႆႉၼႆၶႃႈဢေႃႈ။ လိူဝ်သေၼၼ်ႉ မဝ်ႇၵႃးၶႃႈၼေႃႈ ၵူၼ်းတၢင်ႇမိူင်း ၸိူဝ်းဢၼ်မီးတၢင်းၽိတ်း ၵဵဝ်ႇၵပ်းပႃးလွင်ႈၾၢႆႇႁူမ်ႇလူမ်ႈမၼ်ႈၵိုမ်းလႄႈ တိုၵ်ႉထတ်းထွင် သပ်းသေ တႃႇတေထွၼ်ပႅတ်ႈဝတ်းဝႂ်မၢႆၾၢင်ၵေႃႈ မီးထႅင်ႈယူႇမွၵ်ႈ 200 ၸိူဝ်းၼႆႉၶႃႈ။ ၸႄႈတွၼ်ႈၵၢၼ်ႇၸၼပူရီးၼၼ်ႉၶႃႈ လႅၼ်လိၼ်တိတ်းၸပ်းၵၼ်တင်းမိူင်းယၢင်းၽိူၵ်ႇလႄႈ မိူင်းမွၼ်း မိူင်းႁူမ်ႈတုမ်သေၵေႃႈ ၵႆႉၵႆႉတီႉၺွပ်းလႆႈၵူၼ်းလွမ်ၶဝ်ႈမိူင်းယူႇၼႆဢေႃႈ။ ၶေႃႈမုၼ်းၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉတၢင်းၾၢႆႇတႆးၼႆၶႃႈၼေႃႈ။ ဢၼ်ၼႆႉၵေႃႈ ၶႂ်ႈယွၼ်းႁႂ်ႈပီႈၼွင်ႉၶႃႈ ၸွႆႈၵၼ်သိုပ်ႇပိုၼ်ၽႄႈ သျႄးၵႂႃႇၼမ်ၼမ်ၶႃႈၼေႃႈ။ ဢမ်ႇဝႃႈတေၸႂ်ႉဝတ်းဝႂ်သင် ယိပ်းဝတ်းဝႂ်သင်ၵေႃႈယဝ်ႉၶႃႈၼႃႇ ပေႃးဝႃႈႁဵတ်းၽိတ်းပိူင်ဝႃႈသင်ဝႃႈၸိူဝ်းၼႆႉတႄႉၵေႃႈ မီးတိုဝ်ႉတၢင်းၸၢင်ႈၺႃး ထွၼ်ပႅတ်ႈၶိုၼ်းဝတ်းဝႂ်လႆႈလႄႈၼၼ်ႉၶႃႈဢေႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈ။ ယွၼ်းႁႂ်ႈၵူႈၵေႃႉ ယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်သေၵမ်းၶႃႈၼေႃႈ။ မႂ်ႇသုင်ၶႃႈ။